မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းပိူင်ပဵၼ်ၽႅၼ်ႇလိၼ်ဝႆ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း ၽႅၼ်ႇလိၼ်ဝႆ သၢမ်ၸိုင်ႈမိူင်းၼႆဢေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယၢမ်း ဢၼ်ၽႅၼ်ႇလိၼ်ဝႆတီႈမိူင်းဝႄႇၼေႇၸူၺ်ႇလႃးၼၼ်ႉၼႆၶႃႈ။ ၵေႃႈမီးၽွၼ်းတုမ်ႉယွၼ်ႈတင်းၼမ်တင်းလၢႆၼႆၶႃႈၼေႃႈ။ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၵေႃႈ ပဵၼ်လၢႆၵေႃႉယဝ်ႉ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉ လႆႈႁူႉဝႃႈ တီႈႁူင်းယႃၼႆႉ ၵူၼ်းၼႆႉသမ်ႉပေႃးလူၼ်ႉယဝ်ႉၼႆဢေႃႈ။ ဢၼ်တိုၵ်ႉၸွမ်းႁႃၵေႃႈ ၸွမ်းႁႃယူႇတိၵ်းတိၵ်းၶႃႈ။ ယဝ်ႉၵေႃႈ ႁိူၼ်းတိုၵ်းဢၼ်ၵူၼ်ႇပင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ လႄႈ တၢင်ႇဝၢၼ်ႈတၢင်ႇမိူင်းၼႆႉ ပိူၼ်ႈၼႆႉၵေႃႈ လႆႈသူင်ႇၽူႈမီးပုၼ်ႈၽွၼ်းၶဝ်ၸိူဝ်းၼႆႉ ၶဝ်ႈၸွႆႈထႅမ်ယဝ်ႉၼႆၼေႃႈ။ ႁဝ်းၶႃႈမႃးထွမ်ႇတူၺ်းၵႂႃႇပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆၼႆႉ သၢမ်ၸိုင်ႈမိူင်းၶႃႈ။ မိူဝ်ႈၶၢဝ်းယၢမ်း 10 မူင်းပၢႆ 10 မိၼိတ်ႉ ၵၢင်ၶမ်ႈ ဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၸွမ်းၼင်ႇၶၢဝ်းယၢမ်း တီႈမိူင်းထႆးၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်း 5.6 တၢင်းပွတ်းတွၼ်ႈၼိူဝ်ၶွင်ၸႄႈမိူင်းၶႄႇလီႇၾေႃးၼီးယႃး မိူင်းဢမေႇရိၵႃးၶႃႈ။ တေလႆႈဝႃႈ ႁၢဝ်ႈႁႅင်းတီႈသုတ်း ၼႂ်းၶၢဝ်းတၢင်း 90 ပီ။ သုၼ်ၵၢင်ၽႅၼ်ႇလိၼ်ဝႆၼႆႉ ယူႇႁၢင်ႇၵႆၵၼ်တင်းဝဵင်းဝီႇလိတ်ႉ ၼႂ်းပွတ်းတွၼ်ႈမႅၼ်ႇတူဝ်ႇသီႇၼူဝ်ႇ မွၵ်ႈ 12 ၵီႇလူဝ်ႇမႅတ်ႉ ယဝ်ႉၵေႃႈ ယူႇလိုၵ်ႉလူင်းၵႂႃႇတႂ်ႈလိၼ်ၼႆႉ မွၵ်ႈ 8 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ ႁႅင်းသၼ်ႇဝႆမၼ်းၼႆႉၵေႃႈ လႆႈႁပ်ႉႁူႉယူႇလၢႆလၢႆပိုၼ်ႉတီႈၸိူင်ႉၼႆၶႃႈ။ မိူဝ်ႈၶၢဝ်းယၢမ်းၵၢင်ၼႂ် 5 မူင်းပၢႆ 10 မိၼိတ်ႉ ဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၸွမ်းၼင်ႇၶၢဝ်းယၢမ်းတီႈမိူင်းထႆး လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တီႈဝႄႇၼေႇၸူၺ်ႇလႃး သွင်ၵမ်းၶႃႈၼေႃႈ။ ၵမ်းထီႉၼိုင်ႈၼႆႉပဵၼ်တၢင်းႁႅင်းမၼ်း 7.2 လႄႈ ၵမ်းထီႉသွင်သမ်ႉ 7.5 ၼႆၶႃႈ။ ၼႂ်းၶၢဝ်းတၢင်း 39 သႅၵ်ႉၵၢၼ်ႉ ၵႃႈၼၼ်ႉၵူၺ်းၼႆ ၼႆႉၵေႃႈမီးလွင်ႈလူႉယႂ်ႇသုမ်းလူင်ၼႆဢေႃႈ။ မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ် 7 မူင်းပၢႆ 30 မိၼိတ်ႉ ဝၼ်းထီႉ 25 ၸွမ်းၼင်ႇၶၢဝ်းယၢမ်းမိူင်းထႆး လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 6.9 ၶႃႈ။ ႁိမ်းၾင်ႇဢီႇဝႃႇတႄႇ သုၼ်ၵၢင်ၽႅၼ်ႇလိၼ်ဝႆၼႆႉ ယူႇလိုၵ်ႉလူင်းၵႂႃႇတႂ်ႈသမုတ်ႉတရႃႇၼႆႉ 50 ၵီႇလူဝ်ႇမႅတ်ႉၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ၵႂႃႇတီႈမိူင်းၵျႃႇပၢၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉပဵၼ်ပိူင်ပဵၼ် သၢမ်မိူင်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်းမၼ်း ဢၼ်လႆႈပဵၼ်ၵႂႃႇတီႈမိူင်းဝႄႇၼေႇၸူၺ်ႇလႃး။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ ပဵၼ်ႁၢင်ႈဢၼ်ပဵၼ်တီႈမိူင်းဝႄႇၼေႇၸူၺ်ႇလႃးၼၼ်ႉၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပိူင်ပဵၼ်မၼ်းၼေႃႈ ယူႇတီႈႁွင်ႈၵၢၼ်လူင်ၾၢႆႇပၵ်းတႃပႂ်ႉတူၺ်းလိၼ်မိူင်းၶႃႈၼေႃႈ ၽေးသၽႃႇဝ USGS ၶႃႈ လႆႈပိုၼ်ၽၢဝ်ႇဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.2 မႅၵ်ႉၼီႇၸုတ်ႉ သိုပ်ႇၼၼ်ႉၶႃႈ ၽၢၼ်ႇပူၼ်ႉၵႂႃႇ 39 သႅၵ်ႉၵၢၼ်ႉ ၵႃႈၼၼ်ႉၵူၺ်းၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆထႅင်ႈ 7.5 မႅၵ်ႉၼီႇၸုတ်ႉၼႆဢေႃႈ။ သုၼ်ၵၢင်ၶွင်ၽႅၼ်ႇလိၼ်ဝႆၼႆႉ ယူႇလိုၵ်ႉလူင်းၵႂႃႇတႂ်ႈလိၼ်မွၵ်ႈ 10 ထိုင် 20 ၵီႇလူဝ်ႇမႅတ်ႉ တီႈႁိမ်းႁွမ်းဝဵင်းပႄႇရူဝ်ႇဢဵတ်ႉ ဝဵင်းယႃႇရႃႇၵူၺ်ႇ လႄႈတင်းဝဵင်းမူဝ်ႇရွၼ်ႇ ၸႄႈမိူင်းၵႃႇရႃႇပူဝ်ႇရူဝ်ႇၼႆၶႃႈ။ ယူႇႁၢင်ႇၵႆၵၼ်တင်းဝဵင်းလူင်ၵႃႇရႃႇၵၢတ်ႉ ဢၼ်ပဵၼ်ဝဵင်းလူင်ၶွင်ဝႄႇၼေႇၸူၺ်ႇလႃး ၵႂႃႇတၢင်းပွတ်းဝၼ်းတူၵ်းၼႆႉ မွၵ်ႈ 160 ထိုင် 170 ၵီႇလူဝ်ႇမႅတ်ႉ ၸိူင်ႉၼႆဢေႃႈ။ ႁႅင်းသၼ်ႇဝႆမၼ်းၼႆႉၶႃႈ တေလႆႈဝႃႈ ႁၢဝ်ႈႁႅင်းတီႈသုတ်းၼႆၶႃႈၼေႃႈ။ ၶႂ်ႈဝႃႈ ႁပ်ႉႁူႉ တူဝ်ႈတၢင်းၸိုင်ႈမိူင်းဝႄႇၼေႇၸူၺ်ႇလႃးယဝ်ႉၶႃႈ။ ႁူမ်ႈပႃးထိုင်မိူင်းႁိမ်းႁွမ်း မိူၼ်ၸိူင်ႉၼင်ႇ ၶူဝ်းလမ်ႇပီးယႃး လႄႈ ပိုၼ်ႉတီႈပႃႇဢမေႇၸွၼ်ႇ ၼႂ်းမိူင်းပရႃႇၸီးလ် ဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ၼႆႉၵေႃႈ ယူႇႁၢင်ႇၵႆၵၼ်ယူႇမွၵ်ႈ 1600 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ ထိုင်တီႈမၢင်တီႈမၢင်တွၼ်ႈၼႆႉၶႃႈၼႃႇ လႆႈသင်ႇႁႂ်ႈၵူၼ်းဝၢၼ်ႈၶဝ် ဢွၵ်ႇတီႈဢွၵ်ႇႁိူၼ်းတိုၵ်းသုင် ဝႃႈသင်ဝႃႈၸိူင်ႉၼႆ ပႃးထႅင်ႈႁဵတ်းၼႆဢေႃႈ။ ယူႇတီႈႁၵ်ႉသႃၵၢၼ်ၸွမ်ၸိုင်ႈၶႃႈၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ပတ်းပိုၼ်ႉတူဝ်ႈမိူင်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းလွင်ႈလူႉလွင်ႈသုမ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ဝႆၼႆႉ မၼ်းတိုၵ်ႉပဵၼ်မိူဝ်ႈဝႃးၼႆၶႃႈၼေႃႈ။ သဵၼ်ႈသၢႆမၢႆ ၵူၼ်းလူႉသဵင်ႈဝႃႈ ၵူၼ်းၸဵပ်းဝႃႈ သင်ဝႃႈၸိူင်ႉၼႆတႄႉၵေႃႈ မၼ်းဢမ်ႇပႆႇၼိမ် ႁဵတ်းၸိူင်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ ဢၼ်တီႈၽူႈမီးပုၼ်ႈၽွၼ်းၶဝ်ယိုၼ်ယၼ်ၼႆႉ ၵူၼ်းလူႉသဵင်ႈသၢႆၸႂ်ၼႆႉ တီႈဢေႇမၼ်းမီး 164 ၵေႃႉၶႃႈ။ မီးတိုဝ်ႉတၢင်းဝႃႈ တေၸၢင်ႈၽိူမ်ႉၶိုၼ်ႈထႅင်ႈၼႆဢေႃႈ။ ၵူၼ်းၸဵပ်းသမ်ႉမီးယူႇ 1000 ပၢႆၶႃႈ။ ၵူၼ်းပဵၼ်ၼႆႉတႄႉၵေႃႈ မၼ်းလူၼ်ႉႁူင်းယႃယဝ်ႉၼႆဢေႃႈ ၽွင်းယၢမ်းလဵဝ်ၼႆႉၶႃႈၼႃႇ။ ၵူၼ်းပဵၼ်ၼမ်ႁႅင်းၼႃႇဢႃးလႃးၶႃႈ။ ၵူၼ်းဢၼ်ႁၢႆၵေႃႈမီးဢေႃႈ။ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်တီႈတိုၵ်ႉၶၢင်ႉၶမ်ဝႆႉယူႇ ၼႂ်းႁိူၼ်းတႂ်ႈႁိူၼ်းတိုၵ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မွၵ်ႈ 36,000 ၵေႃႉ လႆႈၸိူင်ႉၼႆၶႃႈ။ ၸွမ်းၼင်ႇ USGS ၶၢတ်ႈလၢမ်းတႄႉၵေႃႈ ယွၼ်ႉဝႃႈ ၽႅၼ်ႇလိၼ်ဝႆႁၢဝ်ႈႁႅင်း ၼႂ်းပွၵ်ႈၵမ်းၼႆႉသေၵေႃႈ မီးတိုဝ်ႉတၢင်းၶႃႈၼေႃႈ ဝႃႈသဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၼႆႉၼႆ ၸၢင်ႈသုင်ထိုင် 10,000 ထိုင် 100,000 ၵေႃႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉလွင်ႈသုမ်းၶူင်းသၢင်ႈ လႄႈ ပိုၼ်ႉတီႈ ဢၼ်ၵေႃႇသၢင်ႈ ဝႃႈသင်ဝႃႈၸိူင်ႉၼႆၼႆၶႃႈ။ တီႈၼႂ်းဝဵင်းလူင် ၵႃႇရႃႇၵၢတ်ႉၼႆႉ မၼ်းၵေႃႈမီးတိုၵ်းသုင်ၶႃႈ။ ပေႃးယဝ်ႉၵေႃႈ မီးႁိူၼ်းတိုၵ်း တီႈယူႇတီႈသဝ်း လၢႆသိပ်းတီႈၼႆႉၶႃႈၼႃႇ ၵွၼ်ႇပင်းလူင်းမႃးၼႆၶႃႈ။ ဢေႃႈ ပိူင်လူင်မၼ်းၼႆႉတႄႉၵေႃႈ ပိုၼ်ႉတီႈဢၼ် ၶိုၵ်ႉၶႅမ်ႉယႂ်ႇလူင် ဢၼ်တီႈပိူၼ်ႈသၢင်ႈဝႆႉႁိူၼ်းတိုၵ်းလူင်လၢႆလၢႆၸၼ်ႉ ယဝ်ႉၵေႃႈ ပိုၼ်ႉတီႈတင်ႈၶွင်လုမ်းတၢင် လႄႈၸိူဝ်းၼႆႉၼေႃႈ မိူၼ်ၸိူင်ႉၼင်ႇ ဢၼ်ႇတႃႇမီႇရႃႇၼႆႉ ဢၼ်ၼႆႉမီးတိုၵ်းသုင် 22 ၸၼ်ႉၶႃႈ။ ၼႆႉၵေႃႈ ၵွၼ်ႇပင်းလူင်းမႃး ႁဵတ်းၼႆဝႃႈၼႃႇ။ ႁူမ်ႈပႃးထိုင် ႁိူၼ်းတိုၵ်းႁွင်ႈၵၢၼ်ယႂ်ႇၶွင် ၶဝ်ႁွင်ႉဝႃႈ သၽႃးၵႃႇၶျၢတ်ႈၶႃႈၼေႃႈ ၾၢႆႇလိူတ်ႈၾၢႆႇယႃႈယႃၶွင်ဝေႇၼေႇၸူၺ်းလႃးၶႃႈ။ လိူဝ်သေၼၼ်ႉၵေႃႈ မီးပႃးဢၼ်ပဵၼ်ႁိူၼ်းတိုၵ်းလုမ်းတၢင်ၾရင်ႇသဵတ်ႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းမိူၼ်ၵၼ် ၸိူင်ႉၼႆဢေႃႈ။ ဢၼ်ပဵၼ်တီႈၵႂၢင်းႁိူဝ်းမိၼ် ဢၼ်မီးၸိုဝ်ႈဝႃႈ Simón Bolívar International Airport ဢၼ်ပဵၼ်ၵႂၢင်းႁိူဝ်းမိၼ်လူင် ဢၼ်မီးၵူၼ်းဢွၵ်ႇၶၢဝ်းတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ဢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတႄႉၶႃႈၼႃႇ။ ဢမ်ႇဝႃႈတေပဵၼ်ၶူင်းသၢင်ႈဝႃႈ ယဝ်ႉၵေႃႈ မၼ်းမီးပုၼ်ႈဝႃႈသင်ဝႃႈ ၸိူင်ႉၼႆ ၵွၼ်ႇပင်းလူင်းမႃးၶႃႈ။ ၵူၼ်းဢွၵ်ႇၶၢဝ်းတၢင်းၶဝ်ၵေႃႈ လႅၼ်ႈဢဝ်တူဝ်လွတ်ႈ ဢသၢၵ်ႈလွတ်ႈ ႁင်းၽႂ်ႁင်းမၼ်းၼေႃႈ။ ထိုင်တီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇပိၵ်ႉၵႂၢင်းႁိူဝ်းမိၼ်ဢၼ်ၼႆႉ ယဝ်ႉၵေႃႈ ယုၵ်ႉလိူၵ်ႈ လွင်ႈဢွၵ်ႇၶၢဝ်းတၢင်းဝႃႈသင်ဝႃႈ ၸိူင်ႉၼႆ ၵမ်းလဵဝ်ၼႆဢေႃႈ။ မိူၼ်ၸိူင်ႉၼင်ႇ လူတ်ႉၾႆးတႂ်ႈလိၼ်ဝႃႈ လူတ်ႉၾႆးတေႃႉသူင်ႇ တင်းသဵင်ႈတင်းမူတ်းၼႆႉၵေႃႈ သင်ႇႁႂ်ႈၵိုတ်းဝႆႉယဝ်ႉၶႃႈ။ ပိုၼ်ႉတီႈၵမ်ႈပႃႈၼမ် တၢင်းပွတ်းတွၼ်ႈၵၢင် လႄႈ တွၼ်ႈၼိူဝ်ၶွင်မိူင်းဝေႇၼေႇၸူၺ်းလႃးၼႆႉၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်ၾႆးၾႃႉလပ်းမွတ်ႇၶႃႈ။ ယဝ်ႉၵေႃႈ လႅင်းၾူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လူမ်ႉမိူၼ်ၵၼ်ယဝ်ႉၼႆဢေႃႈ။ တၢင်းၾၢႆႇၸွႆႈထႅမ်ၽေး မိူဝ်ႈလဵဝ်ၼႆႉ ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ သူင်ႇလွင်ႈတၢင်းၸွႆႈထႅမ်ပၼ်ယဝ်ႉၶႃႈၼႃႇ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆယဝ်ႉ ဢမ်ႇၸႂ်ႈၶႃႈ ၾၢႆႇၸွႆႈထႅမ်ၽေးၼႂ်းမိူင်း လႄႈ တၢင်းၾၢႆႇၸွႆႈထႅမ်လူၺ်ႈၼမ်ႉၸႂ် လႄႈ ၸိူင်ႉၼႆၼေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇၶုတ်းၵႂႃႇ ၸွမ်းႁႃၶႃႈၼေႃႈ ႁိူၼ်းတိုၵ်းၵႂႃႇ တီႈမၼ်းၵွၼ်ႇပင်းလူင်းမႃး ၾၢႆႇၼိုင်ႈၵေႃႈ မၼ်းမီးၽႅၼ်ႇလိၼ်ဝႆၸွမ်းတၢင်းလင် aftershock ဝႃႈသင်ဝႃႈ ၸိူင်ႉၼႆၼႆႉ မွၵ်ႈ 30 ပၢႆၼႆဢေႃႈ။ ၽူႈၼမ်းလူၵ်ႈလၢႆလၢႆမိူင်းၶႃႈၼေႃႈ မိူၼ်ၸိူင်ႉၼင်ႇ ဢမေႇရိၵႃႇၼႆႉၵေႃႈ ယူႇတီႈၸွမ်ၸိုင်ႈ တေႃႇၼႄႇထရမ်ႉၶႃႈ ၵေႃႈလႆႈႁႂ်ႈၽွင်းလူင်ၾၢႆႇၼွၵ်ႈမိူင်းၼႆႉ ၵပ်းသၢၼ်တၢင်းၾၢႆႇၸွႆႈထႅမ်ၽေး ယဝ်ႉၵေႃႈ ၸွႆႈထႅမ်ၼၼ်ႉၶႃႈၼေႃႈ ဢမ်ႇဝႃႈတေပဵၼ် ၾၢႆႇၸွႆႈထႅမ်ၽေးႁႃႉ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်းၾၢႆႇယႃႈယႃ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၼႆႉၵေႃႈ သူင်ႇၸဝ်ႈၼႃႈတီႈၾၢႆႇၸွႆႈထႅမ်ၽေးၶိုၵ်ႉတွၼ်း 85 ၵေႃႉမႃးၶႃႈ။ မႅၵ်ႉသီႇၵူဝ်ႇဝႃႈ ပရႃႇၸီးလ်ဝႃႈ သပဵၼ်းဝႃႈ ၶႄႇဝႃႈ ၸိူင်ႉၼႆၵေႃႈ တႄႇသူင်ႇ ၾၢႆႇၸွႆႈထႅမ်ၼႆႉ ထိုင်ပၼ်ယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းဝႃႈ ယႃ ယဝ်ႉၵေႃႈ မီးပႃးထိမ်းၶွင်ၼွင်ႉမႃၶႃႈၼေႃႈ ၼွင်ႉမႃၾၢႆႇၸွႆႈထႅမ်ဝႃႈသင်ဝႃႈ ႁဵတ်းၸိူင်ႉၼႆ မုင်ႈၼႃႈသူႇၸူးဝေႇၼေႇၸူၺ်းလႃးယဝ်ႉၼႆၶႃႈ။ ဢေႃႈ ပိူဝ်ႈတႃႇႁိမ်းၼႅတ်ႈ ယဝ်ႉၵေႃႈ ၸွႆႈထႅမ်ဢသၢၵ်ႈသၢႆၸႂ်ၵူၼ်းဢၼ်လွတ်ႈဢသၢၵ်ႈဝႆႉ ယဝ်ႉၵေႃႈ ၶၢင်ႉၶမ်ဝႆႉယူႇတီႈတႂ်ႈႁိူၼ်းတိုၵ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC CNN AP တၢင်ႇဝႆႉၼႆၶႃႈၼေႃႈ။ ဢေႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ၸႂ်ၶေႃးဢမ်ႇလီဢမ်ႇလၵ်းၸွမ်းတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽေးသၽႃႇဝဢၼ်ဝႃႈၼႆႉၵေႃႈ မၼ်းလီၵူဝ်တႄႉတႄႉၶႃႈၼေႃႈ။ ယွၼ်းဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈဢိတ်းၼိုင်ႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈတေၵႆႉငိၼ်းပိူၼ်ႈဝႃႈ ဢီႈသင်ၵေႃႈ ၵမ်ႇၽႃႇလွင်ႈဝႃႈ ၵမ်ႇၽႃႇသုတ်းသဵင်ႈဝႃႈၼႆ ႁဝ်းၶႂ်ႈၶူဝ်ၼေႃႈ ႁဝ်းတေၶႂ်ႈဝႃႈ မၼ်းပဵၼ်လႆႈလေႃႇၶႃႈ သင်သင် ႁဵတ်းၸိူင်ႉၼႆၼႆ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၵူႈဝၼ်းၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၽေးယေႃးၵႃႇ တၢင်းပဵၼ်ၽေးသၽႃႇဝ ၽေးၼမ်ႉထူမ်ႈ ၽေးၾႃႉၽႃႇ ၽေးလိၼ်ၵူၼ်ႇလိၼ်ပင်း ၽေးၽႅၼ်ႇလိၼ်ဝႆၼႆႉ ဢူဝ်းႁူဝ်း မၼ်းႁၼ်ၼႂ်းတႃၼေႃႈ မိူၼ်ၸိူင်ႉဝႃႈ ႁိူၼ်းတိုၵ်းလူင်ၵူၼ်ႇပင်းဝႃႈ သင်ဝႃႈႁဵတ်းၼႆၼေႃႈ မၼ်းပဵၼ်ၵမ်ႈတီႈၵမ်ႈတွၼ်ႈ ႁဵတ်းၸိူင်ႉၼႆၼေႃႈ ၵေႃႈပဵၼ်ၸႂ်ၶေႃးဢမ်ႇလီတႄႉတႄႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ယူႇတီႈၾၢႆႇၸွႆႈထႅမ်ဢႃႇ လၢႆလၢႆမိူင်း ဢၼ်ဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ၵေႃႈတိုၵ်ႉဢွၼ်ၵၼ်ႁၢင်ႈႁႅၼ်း ႁႅဝ်ၵေႃႈမုင်ႈသူႇၸူး ဝေႇၼေႇၸူႇဝေးလႃး ပိူဝ်ႈတႃႇမႃးၸွႆႈထႅမ်ႁႂ်ႈၼႆၼေႃႈ။ ထိမ်းၼွင်ႉမႃၵေႃႈမႃးပႃးၼႆၶႃႈၼေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼွင်ႉမႃ ဢမ်ႇၼၼ်မႃၼႆ ပေႃးၼႂ်းတူင်ႇဝူင်းႁဝ်းၶႃႈၼႆႉ မိူၼ်ႁၢင်ႈဝႃႈ ဢူဝ်း မၼ်းလၢတ်ႈလိူင်ႈၼႃႇၼေႃႈ ယဝ်ႉၵေႃႈဢမ်ႇၶႂ်ႈႁႂ်ႈ ပေႃးဝႃႈမႃဝႃႈသင်ဝႃႈၼႆ မိူၼ်ၸိူင်ႉဝႃႈ ဢမ်ႇပေႃးလီထွမ်ႇႁႂ်ႈၼႆ ဢမ်ႇၸႂ်ႈ။ ၵူၺ်းၵႃႈဝႃႈ ပေႃးပဵၼ်တီႈၼွၵ်ႈမိူင်းၼႆ ၼွင်ႉမႃၼႆႉ ပိူၼ်ႈႁၵ်ႉၼႃႇၶႃႈၼေႃႈ ယဝ်ႉၵေႃႈပိူၼ်ႈဝႆႉၵႃႈၶၼ်ၼႃႇ။ ယဝ်ႉၵေႃႈၼွင်ႉမႃၼႆႉ ယူႇတီႈသုၼ်ႇတူဝ်ၶႃႈၼႃႇ ၶႃႈယင်းလွမ်ဢဝ်ၵူႈမူၼ်ၶႃႈၼႆႉ။ ပေႃးဝႃႈပဵၼ်ၽေးတီႈလႂ်တီႈလႂ်ၼႆ ၶဝ်ၵေႃႈၸွႆႈဢႃႇ ၶဝ်ၶႅၼ်ႇၵႄႈၼေႃႈ ၼွင်ႉမႃၼႆႉ မၢင်သႅၼ်းၼႆႉ ပိူၼ်ႈၽိုၵ်းပၼ်ၼႃႇၼေႃႈ မိူၼ်ၼင်ႇဝႃႈ လႅၼ်ႈၵႂႃႇႁႃ မိူၼ်ၸိူင်ႉဝႃႈ ၵူၼ်းၶၢင်ႉၶမ်ဝႆႉယူႇတီႈၼႆႈ ၵႂႃႇၸွႆႈပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။